မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ ၶိုၼ်းႁူပ်ႉထူပ်းၵၼ်ထႅင်ႈယဝ်ႉၼႆၶႃႈၼေႃႈ ၼႂ်းတွၼ်ႈလၢႆးၵၢၼ် သွၼ်တတ်းတေႃႇၶႅပ်းႁၢင်ႈ ၼႂ်းၶၢႆးမတ်ႉတိူဝ်ႇၼႆၶႃႈၼေႃႈ တွၼ်ႈ 2 ၼႆၶႃႈၼေႃႈ။ ႁဝ်းမႃးႁဵတ်းၼႄၸွမ်းၵၼ်ၼႆၶႃႈၼေႃႈ။ ဢွၼ်တၢင်းသုတ်း တေလႆႈမီးၶၢႆးမတ်ႉတိူဝ်ႇၼႆၶႃႈၼေႃႈ။ ၶၢႆးမတ်ႉတိူဝ်ႇဢၼ်ၼႆႉ မၼ်းတေလႆႈ မၼ်းမီးတူဝ်လိၵ်ႈၼႆၶႃႈၼေႃႈ မၼ်းတေ ဢၼ်လႆႈသိုဝ်ႉဢဝ်ၶႃႈၼႃႇ။ ပေႃးဝႃႈၶႂ်ႈလႆႈၼႆ ၶႅၼ်းတေႃႈ ၶွမ်ႇမႅၼ်ႉမႃးတႂ်ႈၶလိပ်ႉၼႆႉၶႃႈၼေႃႈ။ သွၼ်တတ်းတေႃႇၶႅပ်းႁၢင်ႈ ႁႂ်ႈႁၢင်ႈလီ ႁႂ်ႈမီးသတၢႆးၼႆၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်း ၶဝ်ႈတီႈမီႇတီႇယႃႇၼႆၶႃႈၼႃႇ။ ၶဝ်ႈတီႈမီႇတီႇယႃႇ ယဝ်ႉၵေႃႈ လိူၵ်ႈၶႅပ်းႁၢင်ႈ ဢၼ်ႁဝ်းထၢႆႇမႃးၼႆၶႃႈၼႃႇ။ ယဝ်ႉၵေႃႈ ပုင်ႇၸႃႇမႃး တေဢဝ်ၼႆၶႃႈၼႃႇ။ လိူၵ်ႈမႃးမွၵ်ႈသွင်ၶႅပ်းၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၼဵၵ်းတီႈၼႆႈၶႃႈၼေႃႈ။ ၼဵၵ်းပၼ်တီႈၶႅပ်းႁၢင်ႈၼႆႉ ယဝ်ႉၵေႃႈ သႂ်ႇပၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉ မၼ်းတေလႆႈၵႂႃႇ တၢဝ်းလူတ်ႇမႃးၼႆၶႃႈၼေႃႈ။ ပေႃးဝႃႈႁဝ်းလူတ်ႇၼႂ်း ပလေးသတူဝ်းၼႆ မၼ်းတၢဝ်းလူတ်ႇလႆႈၶႃႈၼေႃႈ။ မၼ်းတေလႆႈသိုဝ်ႉဢဝ်ၶႃႈၼေႃႈ။ မႃးတူၺ်းၸွမ်းၵၼ်ၶႃႈ။ ဢေႇၵလၵ်ႉ ၼႆႉၶႃႈၼေႃႈ တေႁၢင်ႈလီ တေမီးသတၢႆးၼႆႉၶႃႈ။ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ တီႈဢၼ်ၸပ်းၵၼ်ၼႆႉ ႁဝ်းမႃးသႂ်ႇထႅင်ႈမဵဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၸိူဝ်းၼႆႉၵေႃႈ တေလႆႈလူတ်ႇဢဝ်ၼႆႉၶႃႈၼေႃႈ။ ပေႃးဝႃႈဢမ်ႇၸႂ်ႈတူဝ်ပျေႃႇ ပေႃးဢမ်ႇမႃးသႂ်ႇ ပေႃးဢမ်ႇၸႂ်ႈတူဝ်ဢၼ်ႁဝ်းသိုဝ်ႉဢဝ်ၼႆႉ မၼ်းတေဢမ်ႇလူတ်ႇလႆႈၶႃႈၼေႃႈ။ ႁဝ်းတေလႆႈသိုဝ်ႉဢဝ်ပဵၼ်လၢႆးလိူၼ် ဢၼ်ၼႆႉတႄႉ ဢမ်ႇလႆႈသိုဝ်ႉၼႆႉၶႃႈၼေႃႈ။ တၢဝ်းလူတ်ႇမႃးယဝ်ႉၼႆႉ ပေႃးဝႃႈၶႂ်ႈလႆႈၼႆ တေလူင်းပၼ်ဝႆႉ တႂ်ႈၶလိပ်ႉဝီႇတီႇဢူဝ်ႇၼႆႉၶႃႈၼေႃႈ။ ယဝ်ႉၵေႃႈမႃး ၼဵၵ်းပၼ်တီႈၶႅပ်းႁၢင်ႈၼႆႉထႅင်ႈ ယဝ်ႉၵေႃႈမႃးလႅၵ်ႈလၢႆႈထႅင်ႈၼႆႉၶႃႈၼေႃႈ။ သတၢႆးၼႆႉၶႃႈၼေႃႈ။ ၶႃႈၼေႃႈ။ မၼ်းတေၶႂ်ႈမိူၼ်ၸိူင်ႉပိူၼ်ႈႁဵတ်းၼႂ်းၶွမ်းၶႃႈၼေႃႈ။ ၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ဢၼ်ယုတ်ႉလူလူလၢၼ်ႇ ၼႆႉၶႃႈၼေႃႈ။ ယဝ်ႉၵေႃႈဝႃႈ ႁဝ်းတေၶႂ်ႈႁဵတ်းထႅင်ႈၼႆၵေႃႈ ယဝ်ႉၵေႃႈ မႃးလဵၵ်ႈပၼ်တီႈၶႅပ်းႁၢင်ႈၼႆႉ ယဝ်ႉၵေႃႈ လိူၵ်ႈတီႈၵိမ်းၽႆးၼႆႉၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈတီႈတူဝ်တတ်းၼႂ်းၵၢင်ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးလိူၵ်ႈဢၼ်ၼႆႉၶႃႈၼေႃႈ။ ၶိုၼ်းမႃးလိူၵ်ႈဢၼ်ၼႆႉထႅင်ႈ ယဝ်ႉၵေႃႈ မႃးသႂ်ႇပၼ် လိူၵ်ႈဢၼ်ၼႆႉထႅင်ႈၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ပေႃးဝႃႈႁဝ်းပႆႇၵျိူၵ်ႈၼႆၵေႃႈ လႆႈလႆႈၶႃႈ။ မၼ်းမီးၵူႈမဵဝ်းၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ၼႂ်းၵၢင်ဢၼ်ၼႆႉ ႁဝ်းသႂ်ႇပၼ် ဢၼ်တေလႅၵ်ႈလၢႆႈမၼ်းၼႆႉၶႃႈၼႃႇ။ ယဝ်ႉၵေႃႈ ဢႅၵ်ႉသျိၼ်ႇၶႃႈၼေႃႈ။ ဢၼ်ၼႆႉ ႁဝ်းတေလႆႈပေႃးၵႂႃႇလူတ်ႇၶႃႈၼႃႇ။ ၶဝ်ႈၵႂႃႇၼႂ်းၼႆႉၶႃႈ။ ဢွၼ်တၢင်းသုတ်း တေလႆႈမီးၼႅတ်ႉၵႂႃႇ။ မီးၼႅတ်ႉၶႃႈၼေႃႈ။ ပေႃးမီးၼႅတ်ႉ မၼ်းလူတ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးမၼ်းပဵၼ်ဢၼ်တူဝ်ၶၢႆႉမႃးတိုဝ်ႉၼႆ ပေႃးဝႃႈမၼ်းၸႂ်ႈတူဝ်ဢၼ်သိုဝ်ႉဢဝ်ၼႆ မၼ်းတေဢမ်ႇလူတ်ႇလႆႈၼႆၶႃႈၼေႃႈ။ ၵမ်းၼႆႉ ႁဝ်းမႃးလဵၼ်ႈတူၺ်းၶႃႈၼေႃႈ။ သၢၼ်းလဵၼ်ႈတူၺ်းၼႆၶႃႈၼေႃႈ။ ၼႆၶႃႈ ၼႆၶႃႈၼေႃႈ။ မီးၼင်ႇၼႆၵူၺ်းၶႃႈ။ ၼႂ်းတွၼ်ႈလၢႆးၵၢၼ် သွၼ်တတ်းတေႃႇၶႅပ်းႁၢင်ႈ ၶၢႆႉမႃးတိူဝ်ႉ ၼႂ်းၶၢႆႉမႃးတိူဝ်ႉ တွၼ်ႈ 2 ပဵၼ်ဢၼ်သုတ်းၵႂႃႇယဝ်ႉ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ပၼ်ၶျွင်ႈၶႃႈႁဝ်းသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။